မဝ်ဝႆႉတႄႉ မဝ်ဝႆႉ။ မၼ်းတႄႉ ပဵၼ်လူင်းဝႆႉတႄႉ ၼွၼ်းလူင်းဝႆႉတႄႉလူး။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ ပၢင်ၵုမ်ဢႃႇသီႇယၼ်ႇ ဢမ်ႇၼၼ်ၵေႃႈ ဢႃႇသီႇယၼ်ႇၶႃႈၼေႃႈ။ ပၢင်ၵုမ်ဢႃႇသီႇယၼ်ႇၼႆႉၵေႃႈ လွင်ႈယႂ်ႇမၼ်းၵေႃႈ တေဢုပ်ႇၵၼ်လွင်ႈ ပၢင်တိုၵ်း ၵမ်ႇပေႃးတီးယႃး လႄႈ ထႆးၼႆႉ။ ၵူၺ်းၵႃႈ တီႈဢႃႇသီႇယၼ်ႇၼႆႉ ၽၢႆႇတၢင်းၵမ်ႇပေႃးတီးယႃးၶဝ် တုၵ်းယွၼ်းဝႃႈ ႁႂ်ႈထႆးၵိုတ်းပၢင်တိုၵ်း ၼႂ်းၶၢဝ်းယၢမ်း 10 မူင်းၶမ်ႈၼႆႉ။ ၵူၺ်းၵႃႈ ၽၢႆႇတၢင်းထႆးၶဝ်သမ်ႉ ၶိုၼ်းတွပ်ႇထဵင်ဝႃႈ သင်ဝႃႈႁႂ်ႈၵိုတ်းပၢင်တိုၵ်းတႄႉတႄႉၼႆ လူဝ်ႇႁႂ်ႈယူႇတီႈၽၢႆႇၵမ်ႇပေႃးတီးယႃးၶဝ်သေလႄႈ ပဵၼ်ၽၢႆႇၵိုတ်းတွၼ်ႈတၢင်း ႁႂ်ႈႁဵတ်းၸွမ်းၶေႃႈတူၵ်းလူင်းသၢမ်ၶေႃႈ။ ဢမ်ႇၼၼ်ၵေႃႈ ႁႂ်ႈၶိုၼ်းႁဵတ်းၸွမ်း ၶေႃႈတူၵ်းလူင်း MOU တီႈႁဵတ်းသၢင်ႈၵၼ်တီႈပူၼ်ႉမႃး။ ၽၢႆႇထႆးၶိုၼ်းတွပ်ႇတူဝ်ႈၶိုၼ်းၶႃႈၼေႃႈ၊ တွပ်ႇထဵင်ၶိုၼ်းဝႃႈ ၵမ်ႇပေႃးတီးယႃးၶဝ်လၢတ်ႈဝႃႈ ထႆးၼႆႉပဵၼ်ၽၢႆႇလုၵ်ႉလၢမ်းသေၵေႃႈ ပူၼ်ႉပႅၼ်ၼႂ်းမိူင်းၵမ်ႇပေႃးတီးယႃး ႁဵတ်းႁႂ်ႈမီးလွင်ႈလူႉသုမ်းၼႆ။ တၢင်းထႆးၶဝ်ၵေႃႈလၢတ်ႈဝႃႈ ဢၼ်ပူၼ်ႉပႅၼ်ၼႆႉပဵၼ်ၵမ်ႇပေႃးတီးယႃး ယွၼ်ႉပိူဝ်ႈၵမ်ႇပေႃးတီးယႃးၼၼ်ႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်း မိူၼ်ၸိူင်ႉၼင်ႇ မၢၵ်ႇတႃႇတေၵဵပ်း မၢၵ်ႇဢၼ်လႆႈၽင်ဝႆႉၵေႃႈ ၵမ်ႇပေႃးတီးယႃးၶဝ် သမ်ႉၵဵပ်းသမ်ႉၵႃးၼႆ လွင်ႈပၢင်တိုၵ်း လွင်ႈလႆႈထွႆ လွင်ႈတႃႇတေထွၼ်ၶိူင်ႈၵွင်ႈလူင်ဢွၵ်ႇ ၸွမ်းလွၼ်လိၼ်တင်းသွင်ၽၢႆႇၵေႃႈ သိုၵ်းၵမ်ႇပေႃးတီးယႃး ဢမ်ႇထွႆထွၼ်ဢွၵ်ႇသမ်ႉၵႃး ပၢႆႈဢဝ်ၶိူင်ႈလၢၵ်ႈၼၢၵ်ႈၶဝ်ႈမႃးဢိူမ်ႈၸမ်ထႅင်ႈၼႆ။ ဢၼ်ၼႆႉပဵၼ်ၽၢႆႇထႆးၶဝ်ၶိုၼ်းတွပ်ႇတူဝ်ႈၶိုၼ်းၶႃႈၼေႃႈ။ ၵမ်းၼႆႉ ဢႃႇသီႇယၼ်ႇၶဝ်ၵေႃႈ ၸုၵ်းယူႇၽၢႆႇထႆးၶႃႈၼႃႇ။ ပေႃးၶႃႈမႃးတူၺ်းပွၵ်ႈၵမ်းၼႆႉၶႃႈၼေႃႈ ဢႃႇသီႇယၼ်ႇၶဝ်လၢတ်ႈဝႃႈ ယွၼ်ႉပိူဝ်ႈၵမ်ႇပေႃးတီးယႃး ဢမ်ႇႁဵတ်းၸွမ်းၶေႃႈတူၵ်းလူင်းၼႃႇ မိူၼ်ၸိူင်ႉၼင်ႇ ၼိုင်ႈ တေဢမ်ႇလႆႈဝၢင်းမၢၵ်ႇ ဢၼ်ၼႆႉၶဝ်ၵေႃႈဝၢင်း။ သွင်မႃး တေဢမ်ႇလႆႈၸႂ်ႉႁႅင်းသိုၵ်းၵႄႈပၼ်ႁႃ တေဢမ်ႇလႆႈၸႂ်ႉၶိူင်ႈၵွင်ႈၵၢင်ႇတိုၵ်းၵၼ်။ ၵမ်ႇပေႃးတီးယႃးၵေႃႈ တိုၵ်ႉယိုဝ်းသႂ်ႇဢွၼ်တၢင်း။ ၵမ်းၼႆႉ လွင်ႈဝႃႈတေထွၼ်ၶိူင်ႈၵွင်ႈလူင်ဢွၵ်ႇၸွမ်းလႅၼ်လိၼ်ၼႆႉ ဢၼ်ၼႆႉၵေႃႈ ၵမ်ႇပေႃးတီးယႃးၵေႃႈ ဢမ်ႇလႆႈထွၼ်။ တႃႇတေႁူမ်ႈၵၼ်ၵဵပ်းပႅတ်ႈမၢၵ်ႇတႅၵ်ႇ ဢၼ်ၽင်ဝႆႉၸွမ်းၼႂ်းလိၼ်ၸိူဝ်းၼၼ်ႉၵေႃႈ ဢမ်ႇႁူမ်ႈမိုဝ်းၸွမ်းၼႆ။ ဢၼ်ၼႆႉ ၽၢႆႇဢႃႇသီႇယၼ်ႇၶဝ်လၢတ်ႈဝႃႈ ႁႂ်ႈတင်းၵမ်ႇပေႃးတီးယႃးလႄႈထႆးၼႆႉ ၶိုၼ်းဢုပ်ႇၵၼ်ႁင်းၵူၺ်း ၼႂ်းဝၼ်းထီႉ 24 လိူၼ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ဝၼ်းထီႉ 22 ၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းၼၼ်ႉတႄႉ ပႆႇၸၢင်ႈၵိုတ်းလႆႈၶႃႈၼေႃႈ။ ယွၼ်ႉပိူဝ်ႈထႆးၶဝ်ၵေႃႈ ၸုၵ်းမၼ်ႈယူႇၼႂ်းသၢမ်ၶေႃႈဢၼ်ၵဝ်ႇၶႃႈၼေႃႈ။ ဝႃႈသင်ၸိူဝ်ႉဝႃႈဢၼ် သင်ၸိူဝ်ႉဝႃႈ ၵမ်ႇပေႃးတီးယႃးၼႆႉ ၶႂ်ႈလႆႈသၼ်တိၽၢပ်ႈတႄႉတႄႉ ၶႂ်ႈလႆႈလွင်ႈငမ်းယဵၼ်တႄႉတႄႉၸိုင် ၼိုင်ႈၼႆႉ သိုၵ်းၼၼ်ႉ ယႃႇပေႁိပ်ႈၽိူမ်ႉထႅမ်ၶဝ်ႈမႃး၊ ၶိူင်ႈလၢၵ်ႈၼၢၵ်ႈၸိူဝ်းၼၼ်ႉၵေႃႈ ယႃႇပေႁိပ်ႈၽိူမ်ႉထႅမ်ၶဝ်ႈမႃး။ ၵမ်းၼႆႉ ႁႂ်ႈပေႃးမီးၼမ်ႉၸႂ်ၶႂ်ႈၵိုတ်းတႄႉတႄႉၼၼ်ႉ ပွင်ႇဝႃႈ ၵမ်ႇပေႃးတီးယႃး တေလႆႈပိုၼ်ၽၢဝ်ႇဢွၼ်တၢင်းၼႆၶႃႈၼေႃႈ။ ၽၢႆႇထႆးၵေႃႈ ၸုၵ်းမၼ်ႈယူႇၶေႃႈၼႆႉၶႃႈၼေႃႈ၊ ႁႂ်ႈၵမ်ႇပေႃးတီးယႃးၼႆႉ ပဵၼ်ၽၢႆႇပိုၼ်ၽၢဝ်ႇဢွၼ်တၢင်းဝႃႈ တေၵိုတ်းတိုၵ်း။ ယဝ်ႉၵေႃႈ ၶိူင်ႈၵွင်ႈလူင်ၸိူဝ်းၼၼ်ႉ ယႃႇပေႁိပ်ႈဢဝ်ၶဝ်ႈမႃး ၼႂ်းၶၢဝ်းယၢမ်းတီႈၵိုတ်းတိုၵ်းၵၼ်ၼၼ်ႉၼႃႇ။ ဢၼ်ၼႆႉ ထႆးၶဝ်တုၵ်းယွၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈပိုၼ်ၽၢဝ်ႇၵိုတ်းတိုၵ်းယဝ်ႉ ၶိူင်ႈၵွင်ႈလူင်ၵေႃႈ ဢမ်ႇဢဝ်ၶဝ်ႈမႃးယဝ်ႉၼႆ ႁႂ်ႈမႃးႁူမ်ႈၵၼ်သေလႄႈ ႁႂ်ႈမႃးႁူမ်ႈၵၼ်သေလႄႈ ၵဵပ်းပႅတ်ႈမၢၵ်ႇ ဢၼ်လႆႈဝၢင်းၽင်ၸွမ်းလႅၼ်လိၼ်ၼႆ။ ပေႃးဝႃႈၵမ်ႇပေႃးတီးယႃး သိုၵ်းၵမ်ႇပေႃးတီးယႃး ႁဵတ်းသၢမ်ၶေႃႈၼႆႉ မိူင်းထႆးၵေႃႈ ယိၼ်းလီတႃႇတေၵိုတ်းပၢင်တိုၵ်းၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇဢႃႇသီႇယၼ်ႇၶဝ်ၵေႃႈ တဵၵ်းႁႂ်ႈသွင်ၽၢႆႇၼႆႉဢုပ်ႇၵၼ်။ ၵူၺ်းၵႃႈ ၵၢၼ်ဢုပ်ႇၵၼ်ၼၼ်ႉၵေႃႈ တေလႆႈ ထႆးၶဝ်တိုၼ်းလၢတ်ႈဝႃႈ ႁႂ်ႈႁဵတ်းၸွမ်းဢၼ်တီႈထႆးၶဝ်တုၵ်းယွၼ်းဢွၼ်တၢင်းၵွၼ်ႇ ၼႂ်းသၢမ်ၶေႃႈၶႃႈၼေႃႈ။ ၼႂ်းသၢမ်ၶေႃႈၼႆႉ မၼ်းပဵၼ်လွင်ႈယၢပ်ႇတီႈဢၼ်ၵမ်ႇပေႃးတီးယႃးၶဝ် တေဢမ်ႇႁဵတ်းလႆႈႁႃႉၼႆၵေႃႈ ဢမ်ႇၸႂ်ႈ။ သင်ၸိူဝ်ႉဝႃႈ ၶဝ်လၢတ်ႈဝႃႈ ၶႂ်ႈလႆႈငဝ်းလွင်ႈငမ်းယဵၼ်တႄႉတႄႉၼႆ မၼ်းၵေႃႈတိုၼ်းတေႁဵတ်းလႆႈၶႃႈၼေႃႈ။ လွင်ႈဝႃႈတႃႇတေၵိုတ်းတိုၵ်းၵၼ် ပိုၼ်ၽၢဝ်ႇၵိုတ်းတိုၵ်းၵၼ်။ ပေႃးပိုၼ်ၽၢဝ်ႇၵိုတ်းတိုၵ်းၵၼ်ဝႃႈၼႆ သိုၵ်းၵမ်ႇပေႃးတီးယႃး ယူႇဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈ၊ သိုၵ်းထႆး ယူႇဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈၼႃႇ။ ၼႆႉပွင်ႇဝႃႈ ပိုၼ်ၽၢဝ်ႇၵိုတ်းတိုၵ်းၵၼ်။ မိူဝ်ႈလဵဝ်ၼႆႉ သုၼ်ႇယႂ်ႇၼေႃႈ ၼႂ်းပိုၼ်ႉတီႈဢၼ်ပဵၼ် ပိုၼ်ႉတီႈလမ်ႇလွင်ႈ တၢင်းၵၢၼ်သိုၵ်းၼၼ်ႉ သိုၵ်းထႆးၶဝ်ယိုတ်းလႆႈမူတ်းယဝ်ႉၶႃႈၼေႃႈ။ ပေႃးဝႃႈၵိုတ်းတိုၵ်းၵၼ်ၼႆၵေႃႈ ပွင်ႇဝႃႈ ၵမ်ႇပေႃးတီးယႃးၵေႃႈ တေဢမ်ႇလႆႈမႃးယိုဝ်းသႂ်ႇထႆး ဢၼ်ထႆးၵႂႃႇယိုတ်းၼၼ်ႉၶႃႈၼႃႇ၊ ဢၼ်ထႆးၵႂႃႇယိုတ်းဝႆႉ မိူၼ်ၸိူင်ႉၼင်ႇ ၼိူၼ်း 500 ဝႃႈ 677 ဝႃႈ ယဝ်ႉၵေႃႈ 350 ဝႃႈ ၼႂ်းၸိူဝ်းၼႆႉ ပိုၼ်ႉတီႈၸိူဝ်းၼႆႉၶႃႈၼေႃႈ။ ၵမ်ႇပေႃးတီးယႃးၶဝ် တေဢမ်ႇလႆႈယိုဝ်း PM 21 ၶဝ် ၶဝ်ႈမႃးသႂ်ႇသိုၵ်းထႆး။ ဢၼ်ၼႆႉပွင်ႇဝႃႈ ဢွၼ်တၢင်းသုတ်း ၶေႃႈတူၵ်းလူင်း တႃႇတေၵိုတ်းတိုၵ်း။ ပေႃးၵမ်ႇပေႃးတီးယႃး ဢမ်ႇယိုဝ်းၶဝ်ႈမႃးၵေႃႈ ပွင်ႇဝႃႈၵိုတ်းတိုၵ်း။ ၵမ်းၼႆႉ ပေႃးၵိုတ်းတိုၵ်းယဝ်ႉၵေႃႈ ၶိူင်ႈၵွင်ႈလူင်ၼၼ်ႉ ယႃႇပေဢဝ်လၵ်ႉ ယႃႇပေဢဝ်ၶဝ်ႈမႃး။ ဢုပ်ႇၵၼ်ၵွၼ်ႇ ႁႂ်ႈမၼ်းတူၵ်းလူင်းၵၼ်ၵွၼ်ႇ။ ပေႃးဝႃႈ ၶိူင်ႈၵွင်ႈလူင် ဢမ်ႇဢဝ်ၶဝ်ႈမႃးၼႆ ပွင်ႇဝႃႈ တေဢမ်ႇၸၢင်ႈႁဵတ်းႁၢႆႉတေႃႇၵၼ်။ ပၢင်တိုၵ်းၵေႃႈ တေယဵၼ်ၵႂႃႇ။ ၵမ်းၼႆႉ ပေႃးဝႃႈ ၶိူင်ႈၵွင်ႈလူင်ၵေႃႈ ဢမ်ႇဢဝ်ၶဝ်ႈမႃး ပိုၼ်ၽၢဝ်ႇၵိုတ်းတိုၵ်းယဝ်ႉ ၶိူင်ႈႁႅင်းသိုၵ်း ၽႂ်ယူႇတီႈလႂ်ၵေႃႈ ထိုင်ဝႆႉတီႈလႂ်ၵေႃႈ ယူႇဝႆႉတီႈၼၼ်ႈၵွၼ်ႇ။ ၵမ်းၼႆႉ ပေႃးဝႃႈၼႆ မၼ်းငဝ်းငမ်းယဵၼ်ယဝ်ႉၼႆ တင်းသွင်ၽၢႆႇ တေလႆႈမႃးႁူမ်ႈၵၼ်ၵဵပ်းပႅတ်ႈ မၢၵ်ႇၽႃႇမၢၵ်ႇတႅၵ်ႇ ဢၼ်ၶဝ်ဝၢင်းဝႆႉၸွမ်းလႅၼ်လိၼ် တင်းသွင်ၽၢႆႇၶႃႈၼေႃႈ။ ဢမ်ႇဝႃႈၽၢႆႇထႆး ၵမ်ႇပူးၶျႃး တေလႆႈႁူမ်ႈမိုဝ်းၵၼ်ၼႆ ၵဵပ်းပႅတ်ႈ ၼႃႇ။ ပေႃးႁဵတ်းၼၼ်လႆႈၵေႃႈ ပွင်ႇဝႃႈ ၼႂ်းသၢမ်ၶေႃႈၼႆႉ ႁဵတ်းၸွမ်း၊ ပေႃးသၢမ်ၶေႃႈၼႆႉ ႁဵတ်းၸွမ်းၵေႃႈ ပွင်ႇဝႃႈ ငမ်းယဵၼ်ၼေႃႈ။ ၵမ်းၼႆႉ ငမ်းယဵၼ်ၼေႃႈ၊ ၵမ်းၼႆႉ ၼင်ႇႁိုဝ်မၼ်းတေပဵၼ် ငမ်းယဵၼ်ၶၢဝ်းယၢဝ်းၼေႃႈ၊ ၶဝ်ဝႃႈ သၼ်ႇတိၽၢပ်ႈၼၼ်ႉၶႃႈၼေႃႈ။ လွင်ႈငမ်းယဵၼ်ၶၢဝ်းယၢဝ်းၼၼ်ႉ တေလႆႈႁိုဝ်ၼႆ တေလႆႈမႃးႁူမ်ႈၵၼ် တင်းသွင်ၽၢႆႇ ပၵ်းပၼ်ၶဵတ်ႇလႅၼ်ၼေႃႈ၊ မၢႆထိုင်ဝႃႈ တေလႆႈမႃး ႁဵတ်းလၵ်းၶႅၼ်ႇလႅၼ်လိၼ်ၶဝ်ၼေႃႈ၊ လႅၼ်လိၼ်ၶဝ် ထိုင်တီႈလႂ်တီႈလႂ် မႃးဢဝ်လၢဝ်ထဵပ်ႇၼႆႉတႅၵ်ႈၼႃႇ၊ ဢဝ်လၢဝ်ထဵပ်ႇၼႆႉတႅၵ်ႈလူင်းမႃး ဝႃႈ ပေႃးလႅၼ်လိၼ်ၵမ်ႇပူးၶျႃး ယူႇတီႈၼႆႈၼႆၵေႃႈ ပၵ်းလၵ်းမၼ်းထိုင်တီႈၼႆႈ၊ လႅၼ်လိၼ်ထႆးထိုင်တီႈၼႆႈၼႆၵေႃႈ ႁႂ်ႈပဵၼ်တီႈၶႅၼ်ႇၵၼ် လႄႈလၵ်းသဝ်ႁိၼ်ၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ ၼႂ်းပိုၼ်ႉတီႈလႂ် တီႈမၼ်းပႆႇၸၢင်ႈပၵ်းလၵ်းသဝ်ႁိၼ် တင်းသွင်ၽၢႆႇ တိုၵ်ႉဢၢင်ႈဝႃႈပဵၼ်ၶွင်ၵဝ်ၶွင်မႂ်းလႄႈ ပႆႇတူၵ်းလူင်းၵၼ်လႆႈၼၼ်ႉ ႁႂ်ႈထွႆႁႅင်းသိုၵ်းဢွၵ်ႇဝႆႉ တင်းသွင်ၽၢႆႇ၊ ၽႂ်တေဢမ်ႇလႆႈမႃးယူႇ ၽႂ်တေဢမ်ႇလႆႈမႃးၵုမ်းၵမ်။ ဢၼ်ၼၼ်ႉၵေႃႈ တေပဵၼ်လွင်ႈၼိုင်ႈ ၶၵ်ႉတွၼ်ႈဢၼ်ၼိုင်ႈ တေပဵၼ်ငမ်းယဵၼ်ၵႂႃႇၶၢဝ်းယၢဝ်းၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းဢႃႇသီႇယၼ်ႇ ပၢင်တိုၵ်းၸႂ် ပၢင်ၵုမ်ဢႃႇသီႇယၼ်ႇ ဢမ်ႇၼၼ်ၵေႃႈ ဢႃႇသီႇယၼ်ႇၼေႃႈ ပွၵ်ႈၵမ်းၼႆႉတႄႉ ပွင်ႇဝႃႈ ပႆႇလႆႈမီးၶေႃႈတူၵ်းလူင်းသင်ၵၼ်တႄႉတႄႉၶႃႈၼေႃႈ။ လိူဝ်သေဝႃႈ ၵူႈၽၢႆႇၽၢႆႇၵေႃႈ ၶႂ်ႈႁၼ်လွင်ႈသၼ်ႇတိၽၢပ်ႈၵိူတ်ႇၶိုၼ်ႈၼေႃႈ လွင်ႈငမ်းယဵၼ်ၵိူတ်ႇၶိုၼ်ႈ လွင်ႈငမ်းယဵၼ် လွင်ႈမၼ်ႈၵိုမ်းၼေႃႈ ႁႂ်ႈပေႃးတင်းသွင်ၽၢႆႇ ပေႃးလႆႈယူႇလီၵိၼ်လီၵႂႃႇ ႁႂ်ႈၵေႃႈ ပေႃးလႆႈၸၢင်ႈၵႃႉၸၢင်ႈၶၢႆ။ မၼ်းပဵၼ်ၼႂ်းလုၵ်ႈၸုမ်းဢႃႇသီႇယၼ်ႇ ဢမ်ႇပႆႇၶႂ်ႈႁႂ်ႈယူးရူပ်ႉၶဝ် ၶႄႇၶဝ် ၶဝ်ႈမႃးယူႇၸွမ်း ႁႂ်ႈဢႃႇသီႇယၼ်ႇၼႆႉ ဢုပ်ႇၵၼ်ၵွၼ်ႇၼေႃႈ။ ဢၼ်ၼႆႉ ၼႂ်းဢႃႇသီႇယၼ်ႇၶဝ် တုၵ်းယွၼ်းၶႃႈၼေႃႈ။ ႁႂ်ႈၼႂ်းဢႃႇသီႇယၼ်ႇၼႆႉ 11 မိူင်း ဢုပ်ႇၵၼ်ၵွၼ်ႇ။ ၵေႃႈၼႂ်းဢႃႇသီႇယၼ်ႇ 11 မိူင်းၼၼ်ႉၵေႃႈ သုၼ်ႇယႂ်ႇၵေႃႈ ႁၼ်ဝႃႈ ထုၵ်ႇလီၵိုတ်းပၢင်တိုၵ်း။ ၵၢၼ်ဝႃႈၵိုတ်းပၢင်တိုၵ်းၼႆႉ တေတဵၵ်းၽၢႆႇလႂ်ၽၢႆႇၼိုင်ႈ ဢမ်ႇလႆႈၼၼ်ႉၶႃႈၼေႃႈ။ တႄႇဝႃႈ ႁႂ်ႈတင်းသွင်ၽၢႆႇၼႆႉ ၶိုၼ်းမႃးၸႂ်ႉလွၵ်းလၢႆး ပိူင် GBC ၼႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ၶေႃႈတူၵ်းလူင်းၶဝ် တင်းသွင်ၽၢႆႇၵေႃႈ တေလႆႈတဵမ်လႄႈ တၢင်ႇမိူင်းၶဝ်မႃးယုင်ႈၼၼ်ႉၶႃႈၼေႃႈ။ တေလႆႈဝႃႈ တင်းသွင်မိူင်းၼႆႉ ယွၼ်ႉပိူဝ်ႈပၼ်ႁႃၼၼ်ႉ ပဵၼ်ပၼ်ႁႃသွင်မိူင်းၼႆၵေႃႈ ဢမ်ႇၵဵဝ်ႇၶွင်ႈတၢင်ႇမိူင်း။ ၼႂ်းလုၵ်ႈၸုမ်းဢႃႇသီႇယၼ်ႇၶဝ်ၼႆႉ ၶဝ်မီးယူႇ 11 မိူင်းၼၼ်ႉ ၼႂ်း 11 မိူင်းၼၼ်ႉ ၵူႈၽၢႆႇၽၢႆႇ ၶႂ်ႈႁၼ်လွင်ႈငမ်းယဵၼ်။ ပေႃးၶဝ်ၸိူဝ်းၼႆႉ ၶႂ်ႈႁၼ်လွင်ႈငမ်းယဵၼ်ၼႆ တေၸုၵ်းယူႇၽၢႆႇၵမ်ႇပူးၶျႃးသေ ၼႄဝႃႈထႆးၽိတ်းၼႆၵေႃႈဢမ်ႇလႆႈ၊ တေၸုၵ်းယူႇၽၢႆႇထႆးသေလႄႈ ဝႃႈၵမ်ႇပူးၶျႃးၽိတ်းၼႆၵေႃႈဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ် တေတႅပ်းတတ်းပၼ်တင်းသွင်ၸိုင်ႈမိူင်းၼႆႉ ဢမ်ႇလႆႈလႄႈ တွင်းဝႃႈ ႁႂ်ႈသွင်ၸိုင်ႈမိူင်းၼႆႉ ဢုပ်ႇၵၼ်ႁင်းၵူၺ်းၼႆ။ ပေႃးဝႃႈ ၽၢႆႇဢႃႇသီႇယၼ်ႇၶဝ် တေလႆႈၸွႆႈၸိူင်ႉႁိုဝ်ၼႆ ဢႃႇသီႇယၼ်ႇၶဝ်ၵေႃႈ သိုပ်ႇသူင်ႇတူဝ်တႅၼ်းၶဝ်ႈမႃး ၼႂ်းၶၢဝ်းယၢမ်း မိူဝ်ႈၵဵပ်းမၢၵ်ႇတႅၵ်ႇႁိုဝ် မိူဝ်ႈၵဵပ်းဝႅတ်ႉမၢၵ်ႇၵၼ်ဝၢင်းဝႆႉ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ လွင်ႈသိုၵ်း ၽႂ်ၸုမ်းလႂ်ထွႆ ၽႂ်ၸုမ်းလႂ်ဢမ်ႇထွႆ ၼႆၵေႃႈ ႁႂ်ႈဢႃႇသီႇယၼ်ႇၶဝ် ၶဝ်ႈမႃးပၵ်းတႃတူၺ်းၵေႃႈလႆႈ ၼႆၼၼ်ႉၶႃႈၼေႃႈ။ ဢႃႇသီႇယၼ်ႇၶဝ် လႆႈၶဝ်တုၵ်းယွၼ်းဝႆႉလွင်ႈၼႆႉၶႃႈၼေႃႈ။ ပွင်ႇဝႃႈ ပၢင်ၵုမ်ဢႃႇသီႇယၼ်ႇ ပွၵ်ႈၵမ်းၼႆႉတႄႉၵေႃႈ ၶေႃႈတူၵ်းလူင်း ၶေႃႈလႆႈၸႂ်ၵၼ်တႄႉၵေႃႈ ႁႂ်ႈသွင်ၽၢႆႇ ၶိုၼ်းဢုပ်ႇၵၼ်ႁင်းၵူၺ်းၼေႃႈ၊ တေဢမ်ႇလႆႈဢဝ်ၽၢႆႇလႂ်ၽၢႆႇၼိုင်ႈမႃးမိပ်ႇငႅၼ်း။ သင်ၸိူဝ်ႉဝႃႈ သွင်ၽၢႆႇၼႆႉ ဢုပ်ႇၵၼ်ႁင်းၵူၺ်းဢမ်ႇလႆႈၼႆၵေႃႈ ပွင်ႇဝႃႈ ပၢင်တိုၵ်းၼႆႉ မၼ်းတေယၢဝ်းၵႂႃႇ။ ဢႃႇသီႇယၼ်ႇၵေႃႈ ဢမ်ႇၵႄႈၶႆသင်လႆႈသေလႄႈ တေၸၢင်ႈဢဝ်တႃဝၼ်းတူၵ်းၶဝ်ၼၼ်ႉၵေႃႈ ၶႄႇၶဝ်တင်းသွင်ၽၢႆႇၼႆႉ ၶဝ်ႈမႃးမိပ်ႇထႅင်ႈလၢႆးၼိုင်ႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၵႂႃႇထႅင်ႈၶၵ်ႉၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼေႃႈ လိူၼ်ၼႆႉ ဢၼ်ၼၼ်ႉၵေႃႈ ၶဝ်တေလႆႈဢုပ်ႇၵၼ်ၵူၺ်းၶဝ်ထႅင်ႈၵမ်းၼႃႇ။ ဢၼ်ၼၼ်ႉတႄႉ ဢမ်ႇႁူႉဝႃႈ ၵမ်ႇပူးၶျႃး ၸွင်ႇတေယွမ်းဢုပ်ႇ၊ ပေႃးဢမ်ႇယွမ်းဢုပ်ႇၵေႃႈ သိုၵ်းထႆးၵေႃႈ တိုၵ်းလီၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းထႆးၼႆႉ ၶဝ်ယိုတ်းလႆႈမူတ်းယဝ်ႉၶႃႈၼေႃႈ။ ၸွမ်းလႅၼ်လိၼ် ဢၼ်ပဵၼ်ပိုၼ်ႉတီႈလမ်ႇလွင်ႈတၢင်းၵၢၼ်သိုၵ်းၼၼ်ႉ ၶဝ်ယိုတ်းလႆႈမူတ်းယဝ်ႉ။ ၵူၺ်းၵႃႈဝႃႈ ၶဝ်ဢမ်ႇပႆႇယူႇလႆႈၶႃႈၼေႃႈ။ ၵၢၼ်ဝႃႈယိုတ်းလႆႈလႄႈ ၵၢၼ်တီႈဝႃႈယိုတ်းလႆႈလႄႈ ၵၢၼ်ယူႇလႆႈၼၼ်ႉ ဢမ်ႇမိူၼ်ၵၼ်ၼႃႇ။ ယိုတ်းလႆႈမၼ်းၼႃႇ ယိုတ်းလႆႈယဝ်ႉ၊ သိုၵ်းၵမ်ႇပူးၶျႃးၼၼ်ႉ ဢမ်ႇယူႇလႆႈယဝ်ႉ။ ၵူၺ်းၵႃႈ တႃႇတေဢဝ်သိုၵ်းထႆးၶဝ်ႈၵႂႃႇယူႇၵေႃႈ ဢမ်ႇလႆႈၵေႃႈၼႃႇ၊ ယွၼ်ႉပိူဝ်ႈမၼ်းပႆႇမီးၶေႃႈတူၵ်းလူင်းၵၼ်၊ ပႆႇမီးၶေႃႈတူၵ်းလူင်း တႃႇတေၵိုတ်းတိုၵ်းၵၼ်။ ၵမ်းၼႆႉ သိုၵ်းၵမ်ႇပူးၶျႃးၵေႃႈ တေႁၢင်ႈၶိူင်ႈၵွင်ႈလူင် ၼႂ်းပွႆးပဵတ်ႇၼေႃႈ၊ မိူင်းပွႆးပဵတ်ႇ ၶွင်ၵမ်ႇပူးၶျႃးၶဝ်ၼၼ်ႉၼေႃႈ။ တီႈၼႆႈၵေႃႈ ၶဝ်ၵေႃႈယိုဝ်းမႃးသႂ်ႇမိူင်းထႆး။ ၵမ်းၼႆႉ ထႆးၵေႃႈ မိူဝ်ႈၼႆႉၵေႃႈ တိုၵ်ႉဢဝ်ၶိူင်ႈမိၼ် F-16 ၼႆႉၵေႃႈ F-16 ၼႆႉ ၵႂႃႇပွႆႇသီႇပွၵ်ႈၶႃႈၼေႃႈ။ ၵႂႃႇပွႆႇသီႇပွၵ်ႈ။ ၼႆႉၵေႃႈ တေမီးလွင်ႈလူႉသုမ်းတင်းၼမ်မိူၼ်ၵၼ်ၶႃႈၼေႃႈ။ ဢၼ်ပဵၼ်ပိုၼ်ႉတီႈ တီႈလႂ်တီႈမၼ်းမီးၵွင်ႈ ၵမ်ႇပူးၶျႃးၶဝ်ၼေႃႈ ၶိူင်ႈၵွင်ႈလူင်ၶဝ်သေဢမ်ႇဝႃႈ ဢၼ်လႂ်သေဢမ်ႇဝႃႈ တီႈမၼ်းလုၵ်ႉဢွၵ်ႇမႃးတီႈၶိူၼ်းတိုၵ်းၶိူၼ်းၸၼ်ႉၸိူဝ်းၼၼ်ႉ သိုၵ်းထႆးၼႆႉ ပေႃးဝႃႈၶဝ်ႁူႉဝႃႈ တီႈၼႆႈမၼ်းပဵၼ် တေႃႇႁႂ်ႈပဵၼ်ပိုၼ်ႉတီႈၵူၼ်းမိူင်းၵေႃႈယဝ်ႉ ပေႃးဝႃႈသိုၵ်းၵမ်ႇပူးၶျႃးၶဝ်ၵႂႃႇယူႇၼၼ်ႉ သိုၵ်းထႆးၵေႃႈ တေဢဝ်ၶိူင်ႈမိၼ်ၵႂႃႇပွႆႇတီႈၼႆႈၶႃႈၼေႃႈ။ ၵမ်းၼႆႉ ၵမ်ႇပူးၶျႃးၵေႃႈၼႄဝႃႈ သိုၵ်းထႆးၼႆႉ လုၵ်ႉလၢမ်းၶဝ် ၶဝ်ၵေႃႈၼႄဝႃႈ သိုၵ်းထႆးၼႆႉ ယိုဝ်းၵူၼ်းမိူင်းၶဝ်။ ၵူၺ်းၵႃႈဝႃႈ ဢၼ်ၶဝ်ၵႂႃႇလၢတ်ႈၼႄဢႃႇသီႇယၼ်ႇၼၼ်ႉ ဢႃႇသီႇယၼ်ႇၵေႃႈဢမ်ႇယုမ်ႇၶဝ်ၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသိုၵ်းထႆးၵေႃႈမီးသၢၵ်ႈသေႇလၵ်းထၢၼ်မၼ်း ယွၼ်ႉပိူဝ်ႈၶိူင်ႈၵွင်ႈလူင်ယူႇတီႈၼၼ်ႈသေ ယိုဝ်းမႃးသႂ်ႇႁဝ်း ပေႃးႁဝ်းဢမ်ႇယိုဝ်းၶိုၼ်းၵေႃႈ မိူၼ်တင်းဝႃႈ ႁဝ်းတေၺႃးၵိၼ်ၽၢႆႇလၢႆ မိူၼ်ၸိူင်ႉဝႃႈ ထႆးၵေႃႈတေၺႃးၵိၼ်ၽၢႆႇလဵဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ထႆးၵေႃႈၶိုၼ်းလႆႈယိုဝ်းသႂ်ႇ ဢၼ်ၼၼ်ႉလႄႈ ပဵၼ်ပိူင်ၵၢၼ်ၶွင်သိုၵ်းၶဝ်ၶႃႈၼေႃႈ။ ပေႃးဝႃႈ ဢၼ်ၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈၵွမ်ႉၵႃႈ ၵမ်ႇပူးၶျႃးလႄႈထႆးၵူၺ်းၼႃႇ။ ဢၼ်တီႈဝႃႈ မၼ်းမီးၵူၼ်းမိူင်းသေ သိုၵ်းၵႂႃႇယူႇ ပေႃးသိုၵ်းၵႂႃႇယူႇၼၼ်ႉတႄႉ တေႃႇႁႂ်ႈသိုၵ်းထႆးၵႂႃႇယူႇ သိုၵ်းထႆးၵေႃႈၽိတ်းဢႃႈၼႃႇ။ သင်ၸိူဝ်ႉဝႃႈ မီးၵူၼ်းမိူင်းသေလႄႈ သိုၵ်းထႆးၼႆႉ ဢဝ်ၶိူင်ႈၵွင်ႈလူင်ၵႂႃႇတင်ႈဝႆႉ ၵမ်ႇပူးၶျႃးၶဝ်မႃးယိုဝ်းသႂ်ႇထႆးၼႆ ၵမ်ႇပူးၶျႃးၵေႃႈဢမ်ႇၽိတ်းၶႃႈ။ သင်ၸိူဝ်ႉဝႃႈ သိုၵ်းထႆးၵႂႃႇယူႇၼႂ်းဝၢၼ်ႈၶႃႈၼေႃႈ။ ၵမ်းၼႆႉ ထႆးၵေႃႈ တေမိပ်ႇလၢႆတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉမၼ်း ယႃႇပေသူင်ႇဢွၵ်ႇၼႂ်းမိူင်းၵမ်ႇပူးၶျႃး။ ၵမ်းၼႆႉ ၼမ်ႉမၼ်းၶဝ်ၵေႃႈ တေလႆႈၵႂႃႇသိုဝ်ႉမိူင်းဝႅတ်ႉၼၢမ်းထႅင်ႈၼေႃႈ၊ တေသိုဝ်ႉလၢဝ်းထႅင်ႈၼႃႇ။ ပေႃးသိုဝ်ႉလၢဝ်းလႆႈ လၢဝ်းၶဝ်တေၶၢႆပၼ်တႄႉတႄႉမႃး ယွၼ်ႉပိူဝ်ႈ သိုၵ်းထႆးၼႆႉ ၵႂႃႇလွၵ်ႉဝႆႉတီႈလၢဝ်းဝႃႈ ဢၼ်သူဢဝ်ၵႂႃႇၼႆႉ ယႃႇပေဢဝ်ၶၢႆပၼ်ၵမ်ႇပူးၶျႃး။ သိုၵ်းထႆးမၼ်းၵေႃႈ လွၵ်ႉဝႆႉၶႃႈၼႃႇ၊ လွၵ်ႉဝႆႉတီႈလူင်ပွင်ၸိုင်ႈလၢဝ်း။ ၵမ်းၼႆႉ ပေႃးဝႃႈ ၵၢၼ်ၵႃႉၵၢၼ်ၶၢႆၼႆႉၵေႃႈ ဢမ်ႇၸၢင်ႈမႃးၸူးထႆး ဢမ်ႇၸၢင်ႈမႃးၸူးထႆးဢိတ်းယဝ်ႉၼေႃႈ။ ၵမ်းၼႆႉ ၵူၼ်းၵမ်ႇပူးၶျႃးၼႆႉၵေႃႈ ပေႃးသဵင်ႈပီၼႆႉ လိူၼ် 3 ၶႃႈၼေႃႈ၊ ဝၼ်းထီႉ 3 ၵုမ်ႇၽႃႇၶႃႈၼေႃႈ၊ ဝၼ်းထီႉ 3 လိူၼ် 3 မိူင်းႁဝ်းၶႃႈၼၼ်ႉၼေႃႈ။ တီႈၼႆႈၼႆႉ ၵူၼ်းမိူင်းၵမ်ႇပူးၶျႃးၼႆႉ တေဢမ်ႇလႆႈယူႇၼႂ်းမိူင်းထႆးဢႃႉၼေႃႈ၊ ဝတ်းဝႂ်ၶဝ်ၵေႃႈ သဵင်ႈသုတ်းဢႃႇယုမၼ်းမူတ်းဢႃႉၼေႃႈ၊ ၶဝ်တေဢမ်ႇလႆႈ။ ၵမ်းၼႆႉ ၵူၼ်းႁိူၼ်းလႂ် ၵူၼ်းဝၢၼ်ႈလႂ် တီႈဢဝ်ဝႆႉၵူၼ်းၵမ်ႇပူးၶျႃးသေလႄႈ လဵင်ႉၶဝ်ႈလဵင်ႉၼမ်ႉ ဢၼ်ၼၼ်ႉၵေႃႈ ၸၢင်ႈႁဵတ်းၵၢၼ်ႁဵတ်းငၢၼ်းဝႆႉ ၵူၼ်းႁိူၼ်းၼၼ်ႉ တေလႆႈမီးတၢင်းၽိတ်းၸွမ်းထႅင်ႈၼေႃႈ။ ဢၼ်ၼႆႉပဵၼ်ထႆးၶဝ်မႃးပၵ်းပိူင်မႂ်ႇ။ ၵမ်းၼႆႉ ဝတ်းဝႂ်ၼၼ်ႉတႄႉ တေႃႇထိုင်ဝၼ်းထီႉ 3 ၵုမ်ႇၽႃႇ တေႃႇဝၼ်းထီႉ 3 လိူၼ်ၵမ်ၶႃႈၼေႃႈ။ ၵုမ်ႇၽႃႇၼႆႉ တေပဵၼ်ၵမ် လိူၼ်ၵမ်ၶႃႈၼေႃႈ။ ၶႃႈတွင်ႈၽိတ်းၼႆႉ လႅပ်ႈလိူၼ်ၵမ်ၶႃႈၼေႃႈ။ ၵုမ်ႇၽႃႇ လိူၼ်ၵမ်မိူင်းတႆးႁဝ်းၶႃႈၼေႃႈ၊ ဝၼ်းထီႉ 3 ၼေႃႈ၊ ဝၼ်းထီႉ 3 ပေႃးဝႃႈသဵင်ႈပီၼၼ်ႉၶႃႈၼေႃႈ။ ၼႆႉၵေႃႈ ပေႃးဝႃႈၵေႃႈ လႆႈသဵင်ႈပီယဝ်ႉၶႃႈၼေႃႈ။ ပေႃးဝႃႈသဵင်ႈပီယဝ်ႉၼႆ ၵမ်ႇပူးၶျႃးၼႆႉ ဢမ်ႇမီးဝႂ် ဢမ်ႇမီးဝတ်းဝႂ် ထုၵ်ႇတွင်းဢႃႉၼေႃႈ။ ယွၼ်ႉပိူဝ်ႈထႆးၶဝ်ၼႆႉ ၶဝ်ဢမ်ႇတေႃႇပၼ်ၼေႃႈ။ ထႆးၶဝ်တေတေႃႇပၼ်ၵေႃႈ မီးယူႇသွင်မိူင်းၵေႃႈ မိူဝ်ႈလဵဝ် ဢၼ်တေႃႇပၼ်ဝတ်းပၼ်ဝႂ်ၵၼ်ၼေႃႈ။ သွင်မိူင်းသၢမ်မိူင်း သွင်မိူင်းသၢမ်မိူင်း ပႃးဝႅတ်ႉၼၢမ်းၼေႃႈ။ ဝႅတ်ႉၼၢမ်းလႄႈ မိူင်းၶဝ်ၶိုၼ်ႈယႂ်ႇလိူဝ်ထႆးၵေႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈဢမ်ႇပေႃးမႃးၼမ်ဢႃႉၼေႃႈ။ မိူၼ်တၢင်းၼႆႉ ၶဝ်မႃးၼမ် မိူင်းၶဝ်ပႆႇၵတ်းယဵၼ် မိူင်းၶဝ်တိုၵ်ႉၵွတ်ႇၽၢၼ်ၼႃႇ။ မိူဝ်ႈလဵဝ်ၼႆႉ ၵမ်ႇပူးၶျႃး ဢဝ်မိူင်းၸိူင်ႉဝႅတ်ႉၼၢမ်းၼႆႉ မိူင်းၶဝ်ၼႆႉ ၶိုၼ်ႈယႂ်ႇလိူဝ်မိူင်းထႆးၵႂႃႇပႅတ်ႈယဝ်ႉၼေႃႈ။ ပၢႆးမၢၵ်ႈမီးၵေႃႈ ပူၼ်ႉထႆးၵႂႃႇပႅတ်ႈယဝ်ႉ။ ၵမ်းၼႆႉ ဝၼ်းထီႉ 13 ၼႆႉ ၶႃႈယဝ်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈတွင်းၽိတ်းၵေႃႈ ဝၢင်းၶႂၢင်ႉဢိတ်းၼိုင်ႈၶႃႈၼေႃႈ။ ပေႃးဝႃႈ ဝႅတ်ႉၼၢမ်း လၢဝ်း ၵူၼ်းမိူင်းႁူမ်ႈတုမ်တူဝ်ၶႃႈၼေႃႈ၊ မၢၼ်ႈႁဝ်းၶႃႈ ဢမ်ႇၶႂ်ႈဝႃႈၼႃႇၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်တူဝ်ၶႃႈၼႆႉ ၼႂ်းသၢမ်ၸိူဝ်ႉၸၢတ်ႈ သၢမ်ၸိုင်ႈမိူင်းၼၼ်ႉတႄႉ တိုၵ်ႉႁဵတ်းလႆႈပၵ်းၵဝ်ႇပိူင်ၵဝ်ႇ လွင်ႈဝတ်းလွင်ႈဝႂ်ၼၼ်ႉၶႃႈၼႃႇ။ ၵူၺ်းၵႃႈ ၵမ်ႇပူးၶျႃးတႄႉ ၶဝ်တႅပ်းတတ်းပုတ်းၶၢတ်ႇယဝ်ႉဝႃႈ တေဢမ်ႇႁဵတ်းပၼ်။ သင်ၸိူဝ်ႉတေႃႇထိုင်မိူဝ်ႈၶဝ်ဢုပ်ႇၵၼ်ယဝ်ႉဝႃႈ တင်းသွင်ၸိုင်ႈမိူင်းၼႆႉ ပိုၼ်ၽၢဝ်ႇၶိုၼ်းလီၵၼ်ယဝ်ႉ ပိုၼ်ၽၢဝ်ႇၶိုၼ်းပိုတ်ႇလၢၼ်ႇၸူးၵၼ်ယဝ်ႉၼႆလႄႈ မိူဝ်ႈၼၼ်ႉတႄႉ ဢမ်ႇႁပ်ႉၵေႃႈ တေဢမ်ႇဝႃႈလႆႈၼင်ႇၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတုမ်ႉတိူဝ်ႉတေႃႇၵူၼ်းၵမ်ႇပူးၶျႃးၶဝ် ႁႅင်းတႄႉတႄႉၶႃႈၼႃႇ။ ပၢင်တိုၵ်းပွၵ်ႈၵမ်းၼႆႉၶႃႈၼႃႇ ၼၵ်ႉသိၵ်ႉသႃႇၼေႃႈ မိူၼ်ၸိူင်ႉဝႃႈ ၵူၼ်းမႃးလဵပ်ႈႁဵၼ်း ႁဵၼ်းႁူႉပၢႆးမေႃပိင်ႇၺႃႇ တၢင်းမိူင်းထႆးၼႆႉ ၵူၼ်းၵမ်ႇပူးၶျႃးၼႆႉ ၶဝ်ဢမ်ႇႁပ်ႉဢႃႉၼႃႇ။ ယူႇၼႂ်းႁူင်းႁဵၼ်း ၶဝ်ဢမ်ႇႁပ်ႉဢႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇႁူင်းႁဵၼ်း ပေႃႈပဵၼ်ၵမ်ႇပူးၶျႃး မႄႈပဵၼ်ထႆး ဢၼ်ၼၼ်ႉၵေႃႈ ထႆးၶဝ်ဢမ်ႇပေႃးၶႂ်ႈႁပ်ႉတႄႉတႄႉၶႃႈၼေႃႈ။ တႄႉၵေႃႈဝႃႈ တိုၵ်ႉႁပ်ႉဢွၵ်ႇၵႂႃႇၵေႃႈ ၵူၺ်းၵႃႈဝႃႈ ၶဝ်ၶႂ်ႈသၢၼ်ၶတ်းဢီႈလဵဝ်ၶႃႈၼေႃႈ။ လွင်ႈဝႃႈ ၵူၼ်းသွင်မိူင်းၼႆႉ တေၼႃႈႁိူၼ်းၵၼ်ၵေႃႈ ထႆးၼႆႉ ဢမ်ႇပေႃးၶႂ်ႈပၼ်တေဢႃႉၼေႃႈ။ ၸိူင်ႉၼၼ်ၼႆႉ ပေႃးတေၼႃႈႁိူၼ်းၼႆႉ ပေႃးဝႃႈမႄႈပဵၼ်ထႆးၵေႃႈ မၼ်းတေလႆႈဝႆႈထႆးၶႃႈၼေႃႈ ၵူၼ်းၵမ်ႇပူးၶျႃးၼႃႇ။ ၵမ်းၼႆႉ ပေႃးပေႃႈပဵၼ်ထႆးၵေႃႈ မႄႈမၼ်းပဵၼ်ၵမ်ႇပူးၶျႃးၼႆၵေႃႈ မၼ်းၵေႃႈတေလႆႈဝႆႈထႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၶဝ်ၼႆႉၵေႃႈ ဢမ်ႇပေႃးၶႂ်ႈႁႂ်ႈမၼ်းၵိူတ်ႇၶိုၼ်ႈ လွင်ႈတေၼႃႈႁိူၼ်းသွင်ၸိုင်ႈမိူင်းၼႆႉ။ ယွၼ်ႉပိူဝ်ႈႁၼ်ၼႆ ပေႃးမၼ်းတုမ်ႉတိူဝ်ႉၵၼ်မႃး မၼ်းတေတုမ်ႉတိူဝ်ႉၵၼ်တင်းမိူင်းၶႃႈၼေႃႈ။ မၼ်းၸိူင်ႉၵူၼ်းမိူင်းၼႆႉတႄႉ မၼ်းၵဵဝ်ႇၶွင်ႈၶႃႈၼေႃႈ။ ၵူၼ်းမိူင်းၵမ်ႇပူးၶျႃးၼႆႉ ၶဝ်ၵေႃႈပၢႆႈမႃးတၢင်းတုၵ်ႉတၢင်းယၢပ်ႇ မႃးပိုင်ႈတီႈၵတ်းၼေႃႈ ပၢႆႈတီႈမႆႈမႃးႁႃတီႈၵတ်းၼႆႉ ၵေႃႈၽူႈၼမ်းၶဝ်သမ်ႉ ဝႃႈ မိူင်းႁဝ်းၼႆႉ မီးမိူင်းထႆးၵေႃႈ ပဵၼ်သင် ပိၵ်ႉၵႂႃႇလႃႈ လၢၼ်ၼႆႉ 500 ပီၼႆႉၼႃႇ ႁုၼ်းသဵၼ်ဝႃႈၼေႃႈ။ ၵိၵ်ႉလၢၼ်ၸွမ်းလႅၼ်လိၼ်ၼႆႉ ပိၵ်ႉၵႂႃႇလႃႈ 500 ပီ ဢမ်ႇတုမ်ႉယွၼ်ႈသင်ႁဝ်းၼႆၼၼ်ႉၼႃႇၼေႃႈ။ ၵၢၼ်ငၢၼ်းၼႂ်းမိူင်းၵမ်ႇပူးၶျႃးၵေႃႈ မီးၼမ်ၼႃႇ ႁဝ်းႁႃဝႆႉမူတ်းယဝ်ႉၼႆၼႃႇ။ ၽိူဝ်ႇမိူဝ်းၼႆႉ မီးၵၢၼ်ႁဵတ်းၶႃႈလူး ၶဝ်ၵေႃႈၶိုၼ်းလၵ်ႉမႃးယင်းထႆးၺွပ်းဢႃႈၼေႃႈ။ ၵူၼ်းမိူင်းၵမ်ႇပူးၶျႃးၼႆႉ ပိူၼ်ႈမီးငိုၼ်းၼႆႉ ပိူၼ်ႈမႆႈၸႂ်ၶႃႈလူး။ တိုၵ်းလႆႈယိုဝ်းလႆႈမၢင်လႆႈၼႆၵေႃႈ ၶဝ်ၵေႃႈဝႃႈလႆႈၶႃႈၼေႃႈ။ မၼ်းၸင်ႇၵူၼ်းၽၢၼ်ၼႆႉ မၼ်းၵေႃႈၶႂ်ႈၶၢၼ်ၸႂ်ၼႃႇၶႃႈၼေႃႈ။ တႄႇဝႃႈ ဢွၼ်ၵၼ် မိူဝ်ႈလဵဝ်ၼႆႉ မႃႇလေးသျႃးၼေႃႈ ၵေႃႈတေႁပ်ႉၵူၼ်းမိူင်းၵမ်ႇပူးၶျႃး ၵႂႃႇႁဵတ်းၵၢၼ်ၼႂ်းမိူင်းၶဝ်၊ ယဝ်ႉၵေႃႈ ဝႅတ်ႉၼၢမ်း ၵေႃႈတေႁပ်ႉၵူၼ်းၵမ်ႇပူးၶျႃး ၵႂႃႇႁဵတ်းၵၢၼ်ၼႂ်းမိူင်းၶဝ်ၼေႃႈ။ တႄႇဝႃႈ မိူင်းထႆးၼႆႉ မိူင်းထႆးၼႆႉ ဢမ်ႇႁပ်ႉဢဝ်ၶႃႈလူးၼေႃႈ။ ပေႃးမိူင်းထႆးဢမ်ႇႁပ်ႉပုပ်ႉၼႆၵေႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းထႆးၼႆႉ တေဢဝ်ၵူၼ်းမိူင်းႁူမ်ႈတုမ်တူဝ်ၶႃႈ ၼမ်လိူဝ်ပိူၼ်ႈၶႃႈၼေႃႈ။ ၵူၼ်းမိူင်းႁူမ်ႈတုမ်တူဝ်ၼႆႉ မၼ်းတေမီးယူႇမွၵ်ႈ 2 လၢၼ်ႉပၢႆၼႆၶႃႈၼေႃႈ ၼႂ်းမိူင်းထႆးၼႆႉၶႃႈၼေႃႈ။ မွၵ်ႈ 2 လၢၼ်ႉပၢႆ။ ၵမ်းၼႆႉ ၶဝ်ၵေႃႈ ၶဝ်ပိုတ်ႇပိုၼ်ႉတီႈၵႂၢင်ႈထႅင်ႈၼေႃႈ။ မိူဝ်ႈၸိူင်ႉမိူဝ်ႈလဵဝ်ၼႆႉ ၵူၼ်းဢၼ်ယူႇၸွမ်းလႅၼ်လိၼ် ပၢႆႈၽေးပၢင်တိုၵ်းၸိူဝ်းၼႆႉၶႃႈၼႃႇ၊ ပၢႆႈၽေးပၢင်တိုၵ်းမႃး ၵူႈပွၵ်ႈၼႆႉ ယူႇၸွမ်းသုၼ်ပၢႆႈၽေးၶႃႈၼေႃႈ။ သုၼ်ၵူၼ်းပၢႆႈၽေး သင်သင်ၸိူဝ်းၼႆႉ မိူဝ်ႈလဵဝ်ၼႆႉ ၶဝ်ပိုတ်ႇဢွၵ်ႇၼွၵ်ႈပိုၼ်ႉတီႈလႆႈမူတ်းယဝ်ႉ။ ယဝ်ႉၵေႃႈ ႁဵတ်းပၼ်ဝတ်းပၼ်ဝႂ်ၵေႃႈ ၵႂႃႇယူႇလႆႈၸွမ်း ၵႂႃႇယူႇလႆႈ မိူၼ်ၸိူင်ႉၼင်ႇ ၼႂ်းမိူင်းထႆး 77 တွၼ်ႈၼႆႉ ၵႂႃႇယူႇတွၼ်ႈ ၸဵတ်းတွၼ်ႈလႂ်ၵေႃႈ လႆႈမူတ်းၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ မိူၼ်တၢင်းၼႆႉ ၶဝ်တေလႆႈယူႇၼႂ်းသုၼ်ဢုပယုၵ်ႉၵၼ်ၼေႃႈ၊ ယူႇၼႂ်းသုၼ်ၵူၼ်းပၢႆႈၽေးၵူၺ်း၊ ပေႃးဝႃႈၶဝ်မႃးၼႂ်းၼၢမ်းၵူၼ်းပၢႆႈၽေး ၵူၼ်းပၢႆႈၽေးပၢင်တိုၵ်းၶႃႈၼေႃႈ။ မိူဝ်ႈၼၼ်ႉၼႆႉ ပိူၼ်ႈတေပၼ်ဝႂ်ၶဝ် တႃႇယူႇၼႂ်းပိုၼ်ႉတီႈၼၼ်ႉၵူၺ်း၊ ပိူၼ်ႈတေဢမ်ႇႁဵတ်းပၼ်ဝႂ် တႃႇတေဢွၵ်ႇၼွၵ်ႈပိုၼ်ႉတီႈၼေႃႈ။ ၵူၺ်းၵႃႈဝႃႈ ဝၢႆးသေၵမ်ႇပူးၶျႃးလႄႈထႆး တိုၵ်းၵၼ်ၼႆႉ ၼႃႈၵၢၼ်တၢင်းငၢၼ်းၼႆႉ မၼ်းဝၢင်ႈလူင်းၵႂႃႇၼမ်ၼႃႇၼေႃႈ။ ပေႃးဝႃႈမၼ်းမီးၼႃႈတီႈ ၵၢၼ်ငၢၼ်းၼႆႉ မၼ်းတိုၼ်းၼမ်မႃး။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းၽၢၵ်ႈဢီႇသၢၼ်ၼႆႉ ၶဝ်သမ်ႉႁဵတ်းသူၼ်ဢွႆႈ မိူၼ်ၸိူင်ႉၶႃႈၼႆႉ ႁဵတ်းႁႆႈႁဵတ်းသူၼ် ပဵၼ်သူၼ်ယႂ်ႇၶႃႈၼေႃႈ။ ၸိူင်ႉၼႆၵေႃႈ ၶၢတ်ႇႁႅင်းၵၢၼ်ႁႅင်းငၢၼ်းၼမ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်တေ လွင်ႈၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ပဵၼ်ထီႉၼိုင်ႈဢေႃႈၼႆ။ မိူဝ်ႈၼၼ်ႉၵေႃႈ ၵမ်ႇပူးၶျႃးၼႆႉ ဢွၵ်ႇမႃးသၢၼ်ၶတ်းၶုၼ်ရူမ်း။ ၵမ်းၼႆႉ ၶုၼ်ရူမ်းၼႆႉ ဢဝ်လၵ်း ဢဝ်သၢၵ်ႈသေႇလၵ်းထၢၼ်မႃးၼႆၵေႃႈ လၢတ်ႈပၼ်ၶဝ်တင်း ၸၢတ်ႈၸိုင်ႈလုမ်ႈၾႃႉၶဝ် ပေႃးလႆႈႁပ်ႉႁူႉၵႂႃႇ။ မိူဝ်ႈၼၼ်ႉၵေႃႈ ၵူႈမိူင်းမိူင်း ဢွၼ်ၵၼ်တူပ်းမိုဝ်းပၼ်ၶုၼ်ရူမ်း ၶုၼ်ရၢင်းသီႇမၼ်းရူမ်းၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၵမ်းၼႆႉ ၵမ်ႇပူးၶျႃးၵေႃႈ ၼၢင်းငၢႆႈၵႂႃႇထႅင်ႈၼႃႇ။ မိူဝ်ႈၼႆႉၵေႃႈ တေႃႇသူႈၵၼ်တီႈဢႃႇသီႇယၼ်ႇၼေႃႈ တီႈမိူင်းလူင်ၶွင်ၵူဝ်ႇလႃႇလမ်ပူႇၶႃႈၼေႃႈ မိူင်းလူင်ၶွင်မလေးသျႃး။ မိူဝ်ႈၼႆႉၵေႃႈ ၶဝ်ၵေႃႈဢုပ်ႇထႅင်ႈ ဢုပ်ႇၵၼ်ထႅင်ႈၵေႃႈ ၵမ်ႇပူးၶျႃးၼၼ်ႉ လၢတ်ႈဝႃႈ ႁႂ်ႈမီးပၢင်တိုၵ်း ႁႂ်ႈၵိုတ်းပၢင်တိုၵ်းၵၼ် 4 ထုမ်ႈၼေႃႈ ႁဝ်းဝႃႈ 10 မူင်းမိူင်းထႆး ၶမ်ႈၼႆႉၼေႃႈ။ ၵမ်းၼႆႉ ၽၢႆႇထႆးၵေႃႈလၢတ်ႈဝႃႈ ပေႃးဝႃႈလွင်ႈၵိုတ်းတိုၵ်းလႄႈ ႁဝ်းၽွမ်ႉတႃႇသေႇ ၵူၺ်းၵႃႈ သူတေလႆႈပိုၼ်ၽၢဝ်ႇၵိုတ်းတွၼ်ႈတၢင်းၼေႃႈ။ မိူဝ်ႈလဵဝ်ၼႆႉ သိုၵ်းသူတိုၵ်ႉမႃးယိုဝ်းႁဝ်းတိၵ်းတိၵ်း သူဝႃႈပိုၼ်ၽၢဝ်ႇၵိုတ်းတိုၵ်းၼႆႉ မၼ်းလူဝ်ႇလႆႈတင်းလၢတ်ႈတင်းႁဵတ်း မၼ်းလူဝ်ႇၵႂႃႇၸွမ်းၵၼ်ၼႆ။ ဢၼ်ၼႆႉၵေႃႈ ၵမ်ႇပူးၶျႃးၼၢင်းငၢႆႈၵႂႃႇထႅင်ႈၵမ်းၼေႃႈ။ ပေႃးဝႃႈၵႂႃႇတေႃႇသူႈလုမ်ႈၾႃႉၵေႃႈ ဢမ်ႇပေႉၼေႃႈ ၼႃႇ ၵႂႃႇတေႃႇသူႈၵၼ်ၼႂ်းလုမ်ႈၾႃႉၵေႃႈ ဢမ်ႇပေႉ။ ပိူၼ်ႈဝႃႈ ပိူၼ်ႈၶိုၼ်းဢီးၶႃႈမႃးဝႃႈ ၶိုၼ်းသွင်ၵေႃႉၶိုၼ်းဢဝ်ပိူၼ်ႈၶိုၼ်းၼႆ ၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ဝၼ်းထီႉ 24 ၸင်ႇဝႃႈ ၶိုၼ်းမႃးမီးၶေႃႈ တေဢုပ်ႇၵၼ်ၶိုၼ်း ႁူဝ်တေတူၵ်းလူင်းလႆႈ ဢမ်ႇတူၵ်းလူင်းလႆႈ တေဢမ်ႇႁူႉၼေႃႈ။ ပေႃးဝႃႈ သိုၵ်းၵမ်ႇပူးၶျႃး တိုၵ်ႉထူဝ်းယၢင်းသိုၵ်းမႃး တိၵ်းတိၵ်းတႄႉ ထႆးၵေႃႈ တိုၼ်းတေဢမ်ႇၸၢင်ႈၵိုတ်းၶႃႈၼေႃႈ။ ၵမ်းထႅင်ႈလွင်ႈၼိုင်ႈ ထႆးၼႆႉ ၼိုင်ႈ မၼ်းတေမီးလွင်ႈလိူၵ်ႈတင်ႈၶႃႈၼေႃႈ၊ တေမီးလွင်ႈလိူၵ်ႈတင်ႈ။ ပေႃးဝႃႈ ၶဝ်ဢမ်ႇပႆႇၶႂ်ႈလွင်ႈလိူၵ်ႈတင်ႈၵိူတ်ႇၶိုၼ်ႈၼႆၵေႃႈ ၶဝ်တေလၵ်ႉပၢင်တိုၵ်းယၢဝ်းၵႂႃႇထႅင်ႈၼႃႇ။ ဢၼ်ၼၼ်ႉၵေႃႈ ၸၢင်ႈပဵၼ်လႆႈၼေႃႈ ဝႃႈ လူင်ပွင်ၸိုင်ႈဢၼုထိၼ်း မိူဝ်ႈလဵဝ်ၼၼ်ႉ ပဵၼ်လူင်ပွင်ၸိုင်ႈႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်းယဝ်ႉၼေႃႈ၊ မၼ်းပဵၼ်လူင်ပွင်ၸိုင်ႈၸူဝ်ႈၶၢဝ်းယဝ်ႉ။ ဢမ်ႇမီးဢႃႇၼႃႇၼေႃႈ၊ ဢႃႇၼႃႇၼႆႉ တေမီးယူႇၼႂ်းႁူဝ်ပၢၵ်ႇၼၼ်ႉ မၼ်းလိူဝ်မွၵ်ႈ 50 ပုၼ်ႈယဝ်ႉ ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ မၼ်းပႆႇၶႂ်ႈ ပႆႇၽွမ်ႉတေလိူၵ်ႈတင်ႈ မၼ်းၵေႃႈတေလၵ်ႉပၢင်တိုၵ်းၼႆႉယၢဝ်းၵႂႃႇၼေႃႈ။ ယွၼ်ႉပိူဝ်ႈၼႆ ပေႃးဝႃႈမၼ်းမီးပၢင်တိုၵ်းၼႆ ၼႂ်းမိူင်းထႆးၼႆႉ ၶဝ်မီးၶေႃႈတူၵ်းလူင်း ၼႂ်းပၵ်းပိူင်လၵ်းမိူင်းၶဝ်ဝႃႈ သင်ဝႃႈမီးပၢင်လိူၵ်ႈတင်ႈမႃးၼႆ ၵူႈပိုၼ်ႉတီႈ ႁႂ်ႈပေႃးလႆႈလိူၵ်ႈတင်ႈ ၽဵင်ႇပဵင်း ပဵၼ်ဝၼ်းလဵဝ်ၵၼ်မူတ်း။ သင်ဝႃႈမၼ်းမီးပိုၼ်ႉတီႈလႂ်တီႈၼိုင်ႈ ဢမ်ႇလိူၵ်ႈတင်ႈလႆႈသေလႄႈ မီးၽေးၼမ်ႉၼႆ ၼၼ်ႉၵေႃႈၽေးၾႆးၼႆ ၼၼ်ႉၵေႃႈၽေးပၢင်တိုၵ်းပၢင်ယိုဝ်းၼႆ တေဢမ်ႇၸၢင်ႈၸတ်းပၢင်လိူၵ်ႈတင်ႈၼေႃႈ။ သင်ဝႃႈပၢင်လိူၵ်ႈတင်ႈ တေလႆႈႁဵတ်းဝၼ်းလဵဝ်ၵၼ်မူတ်းၼႆ ဢၼ်ၼၼ်ႉၵေႃႈ တေပဵၼ်လွင်ႈတၢင်းၼိုင်ႈ။ ယွၼ်ႉ ၸွမ်းလႅၼ်လိၼ်ၼႆႉ တိုၵ်ႉသုၵ်ႉသၵ်ႉၵေႃႈ ပႆႇၸၢင်ႈၸတ်းပၢင်လိူၵ်ႈတင်ႈၼႆၵေႃႈ လၵ်ႉပၢင်လိူၵ်ႈတင်ႈယၢဝ်းၵႂႃႇၵေႃႈလႆႈ ၼၼ်ႉၶႃႈၼေႃႈ။ ပၢင်လိူၵ်ႈတင်ႈၼႆႉၵေႃႈ ဢမ်ႇပေႃးဝႃႈတေထိုင်မႃးၶႃႈၼေႃႈ။ ဢမ်ႇပေႃးဝႃႈၵေႃႈ တေထိုင်မႃးပၢင်လိူၵ်ႈတင်ႈၼေႃႈ။ ပီၼႃႈၼႆႉ ဢမ်ႇထႅင်ႈလၢႆဝၼ်းယဝ်ႉၶႃႈၼေႃႈ။ ၼပ်ႉပဵၼ်ႁူဝ်လိူၼ်မၼ်းၶႃႈၼေႃႈ၊ ၼွၵ်ႈမွၵ်ႈလိူၼ်ပၢႆၶႃႈၼၼ်ႉၶႃႈၼေႃႈ။ သင်ၸိူင်ႉၼၼ်ၵေႃႈ တေမီးလွင်ႈလိူၵ်ႈတင်ႈၼႂ်းမိူင်းထႆးၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ငဝ်းလၢႆးၵၢၼ်မိူင်း မိူင်းထႆးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်သေၼေႃႈ ဝႃႈႁဝ်းၶႃႈမႃးတူၺ်းဝႃႈၼႆ လွင်ႈၶိုပ်ႈၼႃႈပၢင်တိုၵ်းၶွင်မိူင်းထႆးၼၼ်ႉၼႆႉ ပဵၵ်ႉသမ်ႉဝႃႈ ၽၢႆႇၼိုင်ႈၶႂ်ႈၵိုတ်းယူႇသေတႃႉၼႆ မိူင်းၶဝ်ၼၼ်ႉ မိူၼ်ၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵမ်ႇပူးၶျႃးတႄႉ မၼ်းၼမ် တွၼ်ႈတႃႇႁုၼ်းသဵၼ်ႇယူႇလွတ်ႈသေလႄႈ သၢင်ႈပၢင်တိုၵ်း ႁႂ်ႈၶၼႅၼ်းၼိယုမ်ႇမၼ်းသုင်ၶိုၼ်ႈၼေႃႈ၊ ႁႂ်ႈၵူၼ်းၵျိူၵ်ႈမၼ်းၼမ် မၼ်းၵေႃႈလႆႈၸင်ႇလႆႈသၢင်ႈပၢင်တိုၵ်း။ ၵူၺ်းၵႃႈ ပေႃးသၢင်ႈမႃး ထႆးၶဝ်သမ်ႉဝႃႈ ပိုတ်ႇပၢင်တိုၵ်းယဝ်ႉယဝ်ႉယဝ်ႉၼႆ ဢမ်ႇၶႂ်ႈပဵၼ်ၼေႃႈ။ ၵမ်းၵမ်း ဢဝ်ၵူၼ်းမိူင်းႁဝ်းပၢႆႈၼႆ ပၼ်တၢင်းမႆႈၵူၼ်းမိူင်းၵူၺ်း ႁဝ်းတေယဝ်ႉ ႁႂ်ႈမၼ်းယဝ်ႉပွၵ်ႈၼႆႉ ႁႂ်ႈမၼ်းယဝ်ႉၼႂ်းၸူဝ်ႈႁဝ်းၼႆႉ ၸူဝ်ႈလုၵ်ႈၸူဝ်ႈလၢၼ်ႁဝ်းၼၼ်ႉ ယႃႇပေလႆႈပၢႆႈၽေးပၢင်တိုၵ်းထႅင်ႈ။ ႁဝ်းတေႁဵတ်းႁႂ်ႈတပ်ႉသိုၵ်းၵမ်ႇပူးၶျႃးၼၼ်ႉ ဢူၼ်ႈဢွၼ်ႇလူင်းၵႂႃႇသေလႄႈ ယႃႇၸၢင်ႈပဵၼ်ၽေးတေႃႇႁဝ်းလႆႈဝၼ်းမိူဝ်းၼႃႈၼႆ ထႆးၶဝ်ၸုၵ်းမၼ်ႈယူႇၼႂ်းၶေႃႈၵႂၢမ်းဢၼ်ၼႆႉသေလႄႈ တေႃႇသူႈဝႆႉၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ် ပွင်ႇဝႃႈ ပႆႇၸၢင်ႈၵိုတ်းပၢင်တိုၵ်းၼေႃႈ၊ တိုၵ်ႉသိုပ်ႇပဵၼ်ပၢင်တိုၵ်းယႂ်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ငဝ်းလၢႆးတၢင်းမိူင်းထႆးၼႆၶႃႈၼေႃႈ။